မႂ်ႇသုင် ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈ ၸၢႆးၵွၼ်းၶႆႇၶႃႈၼေႃႈ။ ယူႇတီႈၶႃႈလဵၼ်ႈၾဵတ်ႉပုၵ်ႉ ၵႂႃႇၶိုၼ်းၶိုၼ်းၼႆၵႃႈၼႆႉ လႆႈႁၼ် မႅၼ်ႈလွၼ်ႉမွၼ်းၵႂၢမ်းဢွၼ်ႇႁူဝ်ၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းၶႅမ်ႉ မၼ်းမီးတွၼ်ႈသွၼ်လီၼႆၵေႃႈ ၶႂ်ႈမႃးပိုၼ်ၽႄႈပၼ် ၶႂ်ႈမႃးၸႅၵ်ႇၽႄပၼ် ဢူၺ်းၵေႃႉဢူၺ်းသဵဝ်ႇၶဝ်ၶႃႈၼေႃႈ။ ၶိုဝ်းတေပဵၼ်ႁႅင်းၸႂ်လႄႈ ပဵၼ်ၶေႃႈၾၢင်ႉတွၼ်ႈတႃႇႁဝ်းၼၼ်ႉၶႃႈၼေႃႈ။ ဢဝ်ၶႃႈ ၼႆႉတေမီးသင်ၼႆ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼေႃႈ။ မၼ်းတေပဵၼ်ၽၢႆႇဢင်းၵိတ်ႉ မၼ်းဝႆႉတီႈၼႆႈၶႃႈၼေႃႈ။ When people throw you stones, it's because you are a good tree full of fruits ၼႆၶႃႈၼေႃႈ။ မၼ်းပွင်ႇဝႃႈ မိူဝ်ႈမီးၵူၼ်းဢဝ်မၢၵ်ႇႁိၼ်ၼၼ်ႉ မၢၵ်ႇႁိၼ်ပိုတ်ႇသႂ်ႇသူ ၽႃႇသႂ်ႇသူၼၼ်ႉၶႃႈၼေႃႈ။ It's because of you a good tree full of fruits ၶႃႈၼေႃႈ။ ယွၼ်ႉပိူဝ်ႈဝႃႈ သူပဵၼ်တူၼ်ႈမႆႉ တူၼ်ႈဢၼ်မၢၵ်ႇပူင်းႁူင်းၵွၼ်ႈၼၼ်ႉၶႃႈၼေႃႈ။ They see a lot of harvest in you ၼႆႉ harvest in you ၼႆႉ ယွၼ်ႉပိူဝ်ႈဝႃႈ ၶဝ်ႁၼ် မၢၵ်ႇမႆႉမၢၵ်ႇတွၵ်ႇ ဢၼ်မၼ်းၵေႃႈ တီႈဢၼ်ႁဝ်းမီး တီႈတူၼ်ႈမႆႉႁဝ်းၼၼ်ႉၼႃႇၼေႃႈ။ တင်းၼမ်တင်းလၢႆၼႆႉ တီႈသူၼၼ်ႉၶႃႈၼႃႇၼေႃႈ။ ပေႃးႁဝ်းမႃးတူၺ်းၼႆႉ ပွတ်းဢွၼ်ႇတွၼ်ႈၼႆႉၵေႃႈ မၼ်းၶႂ်ႈပွင်ႇဝႃႈ ပေႃးပိၼ်ႇၵႂၢမ်းတႆးႁဝ်းတႄႉတႄႉၵေႃႈ မၼ်းၵေႃႈၶႂ်ႈဝႃႈ မိူဝ်ႈမီးၵူၼ်းသေၵေႃႉၵေႃႉၼၼ်ႉၶႃႈၼေႃႈ မႃးသီႇၵေႇႁေတႃႁဝ်း ၶီႇၵေႇႁဝ်းၼၼ်ႉၼႆႉ ယွၼ်ႉပိူဝ်ႈဝႃႈ ႁဝ်းမၢၵ်ႈမီးလီပဵၼ်ႁႃႉ၊ ယွၼ်ႉပိူဝ်ႈဝႃႈ ႁဝ်းမီးႁိူၼ်းမႂ်ႇ၊ ယွၼ်ႉပိူဝ်ႈဝႃႈ ႁဝ်းမီးၵႂႃႇၵႃးမႂ်ႇ လူတ်ႉမႂ်ႇၼၼ်ႉၶႃႈၼေႃႈ၊ မီးၼႃႈႁိူၼ်းမႂ်ႇႁႃႉ လႄႈသင်ၼႆႉ မီးၶွမ်ႇပၼီႇမႂ်ႇ မီးလွၵ်းၶိုၼ်ႈယႂ်ႇမႂ်ႇသုင် ၼႂ်းၼႃႈႁိူၼ်းႁဝ်းၸိူဝ်းၼႆႉၼႆႉ မိူဝ်ႈမီးၵူၼ်းမႃးဝႃႈ တႃႇတေၶဝ်တေၶိုၼ်ႈယႂ်ႇမွၵ်ႈၼႆႉ တႃႇတေၶဝ်ၶိုၼ်ႈယႂ်ႇၸိူင်ႉၼၼ်ၼႆႉ ၶဝ်ႁဵတ်းလွင်ႈဢမ်ႇလီၸိူင်ႉၼၼ် ၸိူင်ႉၼႆၼၼ်ႉၼႃႇၼေႃႈ၊ ႁဵတ်းၵၢၼ်တီႈဢၼ်ပဵၼ်သီလမ်သေလႄႈ လႆႈမႃးၼႆႉ မၼ်းၸိူင်ႉၼၼ် ၶဝ်ၵႃႉယႃႈသေလႄႈ လႆႈမႃးၵူၺ်း။ ၶဝ်ႁဵတ်းၵၢၼ်တီႈဢၼ်ၽိတ်း မၢႆမီႈပၵ်းပိူင်သေလႄႈ လႆႈငိုၼ်းမႃးသေလႄႈ ႁဵတ်းၵူၺ်းၼႆႉ မိူဝ်ႈႁဝ်းၶႃႈၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆႉ မၼ်းၸင်ႇမီးၵူၼ်းမႃးယႃႉမႃးၵဝ်းႁဝ်းၼၼ်ႉၶႃႈၼႃႇၼေႃႈ။ ၶဝ်ပႅတ်ႉၶဝ်လႅၼ်ပိူၼ်ႈသေလႄႈ ပဵၼ်မႃးၵူၺ်း ၼၼ်ႉၶႃႈၼႃႇၼေႃႈ။ ဢူဝ်ႇၶေႇ တၢင်းတႂ်ႈၼႆႉၼႆႉ မၼ်းဝႃႈ Don't go down to their level by throwing them back the stone ၼႆႉ ႁဝ်းယႃႇပေလူတ်းတူဝ်ႁဝ်းၼႃႇၶႃႈ ယႃႇပေလူတ်းသၼ်ထၢၼ်ႁဝ်းသေလႄႈ လူင်းၵႂႃႇၶႃႈၼေႃႈ ႁႂ်ႈမၼ်းပဵင်းၶဝ်သေလႄႈ ဝၢင်းၶဝ်ၶိုၼ်းၼႆႉၶႃႈၼေႃႈ။ ယႃႇပေဢဝ်မၢၵ်ႇႁိၼ်ႁဝ်းၼၼ်ႉ ပိုတ်ႇၶဝ်ၶိုၼ်းၼၼ်ႉၶႃႈၼေႃႈ။ ၶႂ်ႈဝႃႈၼႆၵေႃႈ ယႃႇပေဢဝ်ၶေႃႈၵႂၢမ်းႁဝ်းၼၼ်ႉလႄႈ မိူၼ်ၸိူင်ႉၼင်ႇဢၼ်ၶဝ်လၢတ်ႈမႃးႁင်းႁဝ်းၼၼ်ႉသေလႄႈ ဝၢင်းၶဝ်ၶိုၼ်းၼၼ်ႉၶႃႈၼႃႇၼေႃႈ။ ဝၢင်းၶဝ်ၶိုၼ်းၼႆႉ but don't throw ၶႃႈၼေႃႈ them your fruits, your fruits ၼႆႉ ၵူၺ်းၵႃႈဝႃႈ ဢဝ်မၢၵ်ႇမႆႉသူၼၼ်ႉ ၶႃႈၼေႃႈ ဢဝ်ပိုတ်ႇၶဝ်ၶိုၼ်းလႄႈၼၼ်ႉၶႃႈၼႃႇၼေႃႈ ဢဝ်ပိုတ်ႇၶဝ်ၶိုၼ်းၼၼ်ႉၶႃႈၼႃႇၼေႃႈ။ So the seeds of yourself may inspire them to change their way ၼႆႉ မၼ်းပွင်ႇဝႃႈ ယွၼ်ႉပိူဝ်ႈၼၼ်ၶႃႈၼႃႇၼေႃႈ ပိူဝ်ႈၼၼ်ၼႆႉ မၼ်းၸိူင်ႉၼင်ႇ ၸိူဝ်ႉမၢၵ်ႇမႆႉႁဝ်းၼၼ်ႉၼႆႉ မၼ်းၸၢင်ႈပဵၼ် ၸိူဝ်ႉမၢၵ်ႇမႆႉႁဝ်းၼၼ်ႉၼႆႉ မၼ်းၸၢင်ႈပဵၼ် So the seed of yourself may inspire them to change their way ၼႆႉ မၼ်းပွင်ႇဝႃႈ ၸိူဝ်ႉၽၼ်းဢၼ်မၼ်းၵေႃႈ ၸိူဝ်ႉမၢၵ်ႇမႆႉႁဝ်းၼၼ်ႉၶႃႈၼေႃႈ ၸိူဝ်ႉမၢၵ်ႇမႆႉႁဝ်းၼၼ်ႉၼႆႉ ယူႇၶႄႇၸၢင်ႈ တေပဵၼ် လွင်ႈတိုၵ်းသူၼ်း ဢၼ်မၼ်းၵေႃႈ လွင်ႈဢၼ်ၸီႉၼႄတၢင်း တွၼ်ႈတႃႇတေ လႅၵ်ႈလၢႆႈ သဵၼ်ႈတၢင်းၶဝ် လႅၵ်ႈလၢႆႈၸၢတ်ႈပၢၼ်ၶဝ်ၼႆႉ ပေႃးႁဝ်းမႃးတူၺ်းတီႈၼႆႈၵေႃႈ ယႃႇပေဢဝ်ၶေႃႈၵႂၢမ်းႁဝ်းၼၼ်ႉၼႆသေလႄႈ လႃႇၶဝ်ၶိုၼ်းၼၼ်ႉၶႃႈၼေႃႈ။ ႁႂ်ႈဢဝ်တၢင်းႁူႉတၢင်းႁၼ် ဢၼ်မၼ်းၵေႃႈ လွင်ႈၶိုၼ်ႈယႂ်ႇမႂ်ႇသုင်ႁဝ်းၸိူဝ်းၼၼ်ႉသေလႄႈ ႁဵတ်းၼႄၶဝ် လၢတ်ႈၼႄၶဝ်ၶႃႈၼေႃႈ။ မၼ်းၵေႃႈၸၢင်ႈပဵၼ် ၸိူဝ်ႉၽၼ်း ဢၼ်တႃႇတေႁဵတ်းႁႂ်ႈ ဢၼ်တႃႇတေဢွၼ်ၶဝ် မၢၵ်ႈမီးလီပဵၼ် ၶိုၼ်ႈယႂ်ႇမႂ်ႇသုင်မိူၼ်ႁဝ်းၵေႃႈလႆႈၼၼ်ႉၶႃႈၼႃႇၼေႃႈ။ တႅၼ်းတီႈသေႁဝ်းတေၵႂႃႇဝၢင်းၶဝ်ၶိုၼ်းၼၼ်ႉၼႆႉ ႁဝ်းလၢတ်ႈၼႄၶဝ် ႁဝ်း ၸီႉၼႄသဵၼ်ႈတၢင်းၶဝ်ၼၼ်ႉၼႆႉ မၼ်းၵေႃႈတေပဵၼ်ၸိူဝ်ႉႁၢၵ်ႈ ၸိူဝ်ႉၽၼ်း တႃႇတေႁဵတ်းႁႂ်ႈၶဝ်ၶိုၼ်ႈယႂ်ႇမႂ်ႇသုင်မိူၼ်ႁဝ်းလႆႈၼၼ်ႉၶႃႈၼႃႇၼေႃႈ။ ပေႃးတူၺ်းၼမ်ႉၵႂၢမ်းတီႈၼႆႈၼႆႉ မၼ်းၶႅမ်ႉတႄႉတႄႉၶႃႈၼေႃႈ။ မိူဝ်ႈမီးၵူၼ်းမႃးၶီႈၵေႉႁေတႃႁဝ်းၸိူဝ်းၼၼ်ႉၼႆႉ ယွၼ်ႉပိူဝ်ႈဝႃႈႁဝ်းမၢၵ်ႈမီးလီပဵၼ်ႁႃႉ ယွၼ်ႉပိူဝ်ႈဝႃႈႁဝ်းၶိုၼ်ႈယႂ်ႇမႂ်ႇသုင်သေၶဝ်ႁႃႉၼႆၵေႃႈ မိူဝ်ႈၶဝ်မႃးလၢတ်ႈ ၶီႈၵေႉႁေတႃႁဝ်းၼၼ်ႉၼႆႉ ႁဝ်းၵေႃႈ ယႃႇပေလၢတ်ႈၶဝ်ၶိုၼ်းၼၼ်ႉၶႃႈၼေႃႈ၊ ယႃႇပေဝႃႈၶဝ်ၶိုၼ်းၼႆ။ ၵူၺ်းႁဝ်းၵေႃႈ ၸီႉၼႄသဵၼ်ႈတၢင်း တႃႇၶဝ် ၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉဢူၺ်းသဵဝ်ႇၶဝ် ၵဵၵ်ႉၼႆၵေႃႈ ဝီႇတီႇဢူဝ်ႇႁူဝ်ၼႆႉၶႃႈၼႃႇ၊ ၵဵၵ်ႉဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ယႃႇလိုမ်းပႂ်ႉပၼ်ႁႅင်းၶႃႈၶႃႈၼေႃႈ။ ၶႃႈၵေႃႈ တေၶတ်းၸႂ်သေလႄႈ ႁဵတ်းပၼ် ႁႃပၼ် တၢင်းႁူႉတၢင်းႁၼ်ၸိူင်ႉၼႆ ၵူႈဝၼ်းဝၼ်းၶႃႈၼေႃႈ။ ဢဝ်မႂ်ႇသုင်တင်းသဵင်ႈၶႃႈ။